မၢင်ထႅင်ႈၶႃႈၼေႃႈ ပီႈၼွင်ႉတႆး ႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉတႄႉၶႃႈၼႃႇ ပၼ်ႁႃဢၼ်ၼိုင်ႈ ဢမ်ႇပႆႇယဝ်ႉ မႃးထႅင်ႈဢၼ်ၼိုင်ႈယဝ်ႉၶႃႈၼေႃႈ။ ၸၢႆးမၢႆ ဢႃႇယုလႆႈ 40 ပၢႆ ပၢတ်ႇၶေႃးၼၢင်းမေးၸဝ်ႈၵဝ်ႇသေဢမ်ႇၵႃး လႄႈ ပၢတ်ႇဝၢၼ်ႇႁူၼၢင်းမေးၸဝ်ႈၵဝ်ႇသေလႄႈ ဢဝ်ၽႃႉဢဝ်မိတ်ႈၼႆႉ ပၵ်းသႂ်ႇၼႃႈၽၢၵ်ႇၼၢင်းမေးၸဝ်ႈၵဝ်ႇ ႁဵတ်းႁႂ်ႈၼၢင်းမေးၸဝ်ႈၵဝ်ႇၼႆႉ လႆႈၶိုၼ်ႈႁူင်းယႃ တေလႆႈမၢတ်ႇၸဵပ်းႁႅင်းဝႆႉၼႆၶႃႈၼေႃႈ။ လႄႈ လွင်ႈတၢင်းၶၢဝ်ႇမၼ်း မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 25 5 လိူၼ် ပီ 2026 ၶႃႈၼေႃႈ။ လႆႈႁၼ်သိုဝ်ႇၶၢဝ်ႇ ၶွင်ႇၶၢဝ်ႇ ၽူႈတွႆႇႁွၵ်ႈၶဝ် လူင်းဝႆႉၶႃႈၼႃႇ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ လွင်ႈတၢင်းမၼ်းၼႆႉၵေႃႈ တေပဵၼ်မိူဝ်ႈဝၼ်းထီႉ 23 5 လိူၼ် ပီ 2026 ၵဵဝ်ႇၵပ်းလွင်ႈတၢင်းဢၼ်ၼႆႉၶႃႈၼေႃႈ ၼွင်ႉယိင်းၼၢင်းသႂ် ဢၼ်ၼႆႉ လၢတ်ႈတီႈၶွင်ႇၶၢဝ်ႇ လႄႈ လၢတ်ႈတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ၼၼ်ႉၶႃႈၼေႃႈ ဝႃႈ မိူဝ်ႈဝၼ်းထီႉ 23 5 လိူၼ် ပီ 2026 ၼၼ်ႉၼႆႉ ၸၢႆးမၢႆ ဢႃႇယုလႆႈ 40 ပၢႆ မၼ်းၸၢႆးၼႆႉ တႄႇၼႃႈႁေႃတေႃႇႁိူၼ်း ၸွမ်းၵၼ်တင်းၼၢင်းသႂ် ဢႃႇယုလႆႈ 40 ပၢႆ ၶႃသွင်ၵေႃႉၼႆႉ ပဵၼ်ၵူၼ်းမိူင်းၼၢႆးၼင်ႇၵၼ်ၵူၺ်း လႄႈ တႄႇၼႃႈႁိူၼ်းၸွမ်းၵၼ်မႃး ၶၢဝ်းတၢင်းမီးလိူၼ်ပၢႆယဝ်ႉ။ လႄႈ မိူဝ်ႈဝၼ်းထီႉ 23 ၶၢဝ်းယၢမ်းဝၢႆးဝၼ်းၼၼ်ႉၶႃႈၼေႃႈ မီးလွင်ႈ ဢဝ်ၽႃႉၼႆႉ ပၢတ်ႇၶေႃးၵၼ်သေလႄႈ ပၢတ်ႇမၼ်းႁူၵၼ်ၼၼ်ႉၶႃႈၼႃႇ။ လွင်ႈတၢင်းမၼ်းၼႆႉၵေႃႈဝႃႈ ဢမ်ႇမီးၵၢၼ်ၼႆၶႃႈၼေႃႈ ၸၢႆးမၢႆၼႆႉ ဢမ်ႇမီးၵၢၼ် လႄႈ ၵုမ်ႇၵႂႃႇၵိၼ်လဝ်ႈမဝ်းၸွမ်းတႆးၵေႃႉ သေလႄႈ ၵမ်းၵမ်းမႃးယွၼ်းငိုၼ်း တီႈမေးၼၢင်းၼၼ်ႉၶႃႈၼေႃႈ။ မိူဝ်ႈဝၼ်းၵမ်းတၢင်းၼႆႉၵေႃႈ မေးၼၢင်း မၼ်းၸၢႆးပၼ်ၵႂႃႇယူႇ 100 ဝၢတ်ႇ လႄႈ ဝၼ်းထီႉ 23 5 လိူၼ် ပီ 2026 ၼႆႉ သမ်ႉမႃးယွၼ်းထႅင်ႈ 200 ဝၢတ်ႇ မေးမၼ်းဝႃႈ ဢမ်ႇမီးၼႆၵေႃႈ ထဵင်မေႃးၵၼ်ၼၼ်ႉၶႃႈၼေႃႈ။ ပေႃးထဵင်မေႃးၵၼ်ၼေႃႈၼႆၵေႃႈ ၸၢင်ႈႁဵတ်းၶႃႈၼေႃႈ မၼ်းဢဝ်ၵဝ်တႄႉႁႃႉၼႆၵေႃႈ ၸၢႆးမၢႆၼႆႉၶႃႈၼေႃႈ။ ပေႃးဝႃႈ မၼ်းဢဝ်ၵဝ်ၵေႃႈၼႆၵေႃႈ လၵ်ႉၽႃႉလၵ်ႉမိတ်ႈမၼ်းမႃးပၢတ်ႇၶေႃးမေးၼၢင်းမၼ်း ၼၢင်းသႂ်ၼႆႉၶႃႈၼႃႇ။ ပေႃးမႃးပၢတ်ႇယဝ်ႉၼႆၵေႃႈ ဢဝ်ပၢတ်ႇဢွၼ်ႁူၼၢင်းမေးထႅင်ႈ သေလႄႈ ဢဝ်ၽႃႉဢဝ်မိတ်ႈၼႆႉ ပၵ်းသႂ်ႇၼႃႈၽၢၵ်ႇ လႄႈ ၶီႇလူတ်ႉဢွၵ်ႇၵႂႃႇၵမ်းလဵဝ် ၶီႇလူတ်ႉပၢႆႈဢွၵ်ႇၵႂႃႇၵမ်းလဵဝ်ၼႆ။ ဢွင်ႈတီႈပဵၼ်မၼ်းတႄႉၵေႃႈ ပဵၼ်တီႈလွႆလေႃႇ ၼႂ်းဝဵင်းၵဵင်းမႂ်ႇ ၸိုင်ႈထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တိုၵ်ႉၸွမ်းသွၵ်ႈႁႃတူဝ်ၸၢႆးမၢႆၼႆႉယူႇၼႆၶႃႈၼႃႇ။ ဢၼ်ၼႆႉၶႃႈၼႃႇၼေႃႈ ဢူဝ်ႈ ပီႈၼွင်ႉတႆးႁဝ်းၶႃႈၼႆႉ လႆႈဝႃႈၶႅၼ်ႇတႄႉၶႃႈၼႃႇ ၽၢႆႇသၢင်ႈပၼ်ႁႃၼႆႉ မၢင်ၵေႃႉမၢင်ၵူၼ်းၶႃႈၼေႃႈ။ တင်းတင်းတီႈဝၢၼ်ႈမိူင်းႁဝ်းၶႃႈ ပဵၼ်ႁိုဝ်မီးႁိုဝ်ၼၼ်ႉၼႃႇ ဢမ်ႇတၢပ်ႈလၢတ်ႈၼမ်ၵေႃႈ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ပေႃးႁူႉႁၼ်ၵၼ်ၵူႈၵေႃႉၼၼ်ႉၶႃႈၼေႃႈ။ တင်းတင်းတီႈတေႃႈလဵဝ် မိူဝ်ႈလဵဝ်ၼႆႉၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ယင်းၵူတ်ႇထတ်းႁၢဝ်ႈႁႅင်း ၶဝ်ၵေႃႈ ၽႅၼ်ၵၢၼ်ၶၢဝ်းတၢင်းပဵၼ်ဢၼ်ႁူဝ်လိူၼ်ၶႃႈၼေႃႈ။ ၶၢဝ်းတၢင်းပဵၼ် 3 လိူၼ် တေၵူတ်ႇထတ်းၵႂၢတ်ႇလၢင်ႉ ႁႂ်ႈပေႃးသဵင်ႈမူတ်းၼႆ။ ပီႈၼွင်ႉတႆးႁဝ်းၶႃႈ သၢင်ႈပၼ်ႁႃဢၼ်ၼိုင်ႈယဝ်ႉ ဢၼ်သွင် ဢၼ်ပႆႇၵႄႈ မႃးမၢင်ထႅင်ႈဢၼ်ၼိုင်ႈၼႆၶႃႈၼေႃႈ။ မၢင်ၵေႃႉမၢင်ၵူၼ်းၼႆၶႃႈၼေႃႈ ၶႃႈၵေႃႈဢမ်ႇလႆႈဝႃႈ ၵူႈၵေႃႉၵူႈၵေႃႉၶႃႈၼေႃႈ။ တႄႉတႄႉ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ၵူႈၵေႃႉၵေႃႉၶႃႈၼေႃႈ ငဝ်းလၢႆးမၼ်းၵေႃႈ ပဵၼ်ၼႆမႃး ၵူႈမိုဝ်ႉၵူႈဝၼ်းၼႆႉ ႁႂ်ႈလႆႈမေႃၽင်ႉယူႇၽင်ႉၵိၼ်ၵၼ်ၵူႈၵေႃႉ သတိယူႇသတိၵိၼ်ၵၼ် ၵူႈၵေႃႉၵူႈၵေႃႉ ၽႂ်မၼ်းၶႃႈၼေႃႈ။ တႄႉတႄႉ ၸင်ႇဝႃႈႁိုဝ်ၶႃႈၼႃႇ ၶႃႈတႄႉၶႃႈ ဢမ်ႇဝႃႈႁိုဝ်ၶႃႈဝႃႈ သုပ်းၵိၼ်မၢၵ်ႇ ၵူႈထွမ်ႇၵၢၵ်ႇဢၼ်ၼၼ်ႉၶႃႈၼႃႇ ႁႂ်ႈၽၢၵ်ႇၽၢင်ႉထိုင် ပီႈၼွင်ႉတႆးၵေႃႉတႆးသဵဝ်ႈၶႃႈၼၼ်ႉၶႃႈၼေႃႈ။ ၸိူင်ႉၼႆတႄႉ ပႃၼဝ်ႈတူဝ်ၼိုင်ႈ ၼဝ်ႈတၢင်းသႃႉၼႆႉ ပေႃးလႆႈပဵၼ်မႃးၸိူင်ႉၼႆတႄႉ ပိူၼ်ႈၵေႃႈ ပိူၼ်ႈပတ်ႉဢဝ်ယူႇၵႂႃႇယဝ်ႉၶႃႈၼႃႇ။ ယွၼ်ႉၼၼ် တေႃႈၼႆႉတႄႉၵေႃႈ သုပ်းၵိၼ်မၢၵ်ႇ ၵူႈထွမ်ႇၵၢၵ်ႇသေဢမ်ႇၵႃးၼႆၵေႃႈ ၸိူဝ်းဢၼ်မီးၶႅပ်းႁွႆတဵမ်ထူၼ်ႈၵေႃႈ ႁႂ်ႈလႆႈမေႃယူႇမေႃၵိၼ်၊ ဢမ်ႇမီးၶႅပ်းႁွႆၵေႃႈ ႁႂ်ႈလႆႈမေႃယူႇမေႃၵိၼ်လႄႈ ၶတ်းၸႂ်ႁဵတ်းႁႂ်ႈမၼ်းထုၵ်ႇၸွမ်းပၵ်းပိူင်မၢႆမီႈၸိုင်ႈမိူင်းပိူၼ်ႈၼႆႉ လီသေပိူၼ်ႈၶႃႈၼေႃႈ။ ၶႂ်ႈၽၢၵ်ႇၽၢင်ႉထိုင် ပီႈၼွင်ႉတႆးၵေႃႉတႆးသဵဝ်ႈၶဝ် တေႃႈတႄႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ယင်းတိုၵ်ႉၸွမ်းႁႃၸၢႆးမၢႆၼႆႉယူႇၶႃႈၼေႃႈ။ ၵႂႃႇပေႃႇတီႈလႂ် မီးတီႈလႂ်ၼႆၵေႃႈ ပေႃးပီႈၼွင်ႉတႆးၵေႃႉတႆးသဵဝ်ႈၶဝ် ႁၼ်ၸိုင်ၼႆ တိူင်ႇလၢတ်ႈတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈလွႆလေႃႇလႆႈယူႇၼႆၶႃႈၼႃႇ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈၶႃႈၼႃႇ။ ၶႃႈတႄႉၵေႃႈ ဢမ်ႇဝႃႈႁိုဝ်ၶႃႈၼေႃႈ။